မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းၼွင်ၶဵဝ်။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈ တေပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ တေဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇၶဝ်ႈမႃး ဢုပ်ႇဢူဝ်းလႅၵ်ႈလၢႆႈပၼ်တၢင်းႁၼ်ထိုင် ၸိူဝ်းၼၼ်ႉၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၶႃႈၼေႃႈ လၢၵ်ႇလၢႆးဢိတ်းၼိုင်ႈၶႃႈ မီးၶႅပ်းႁၢင်ႈ ၶႂ်ႈမႃးၼႄပီႈၼွင်ႉႁဝ်းၼႆၶႃႈၼေႃႈ။ တေပဵၼ်ၶႅပ်းႁၢင်ႈသင်ၼၼ်ႉ ပႂ်ႉတူၺ်းၶႃႈၼႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼႆႉၵေႃႈ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းယိုဝ်းဝႃႈၼႆသေတႃႉၵေႃႈ တီႈၼွင်ၶဵဝ်ၼၼ်ႉၶႃႈၼႃႈ တိုၵ်ႉၺႃးႁိူဝ်းမိၼ်ပွႆႇမၢၵ်ႇထႅင်ႈယူႇၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ တင်ႈတႄႇဝၼ်းထီႉ 2 တေႃႇထိုင် ဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ၼႆႉ တေၵိုတ်းယိုဝ်းတႃႇ ၶၢဝ်းတၢင်း 20 ဝၼ်း ဝႃႈၼႆသေတႃႉၶႃႈ။ ၵူၺ်းၵႃႈဝႃႈ တိုၵ်ႉဢဝ်ႁိူဝ်းမိၼ်ၶဝ် မႃးပွႆႇမၢၵ်ႇတူၵ်းသႂ်ႇ ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇယူႇ ႁဵတ်းၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶိုၼ်း မွၵ်ႈ 11 မူင်းပၢႆၼၼ်ႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် ၸႅၵ်ႉၾၢႆႇတႃႇ မႃးပွႆႇမၢၵ်ႇ ၼမ်ႉၼၵ်း 250 ပွင်ႇ သၢမ်ၵမ်း တူၵ်းသႂ်ႇတီႈၼႂ်းဝၢၼ်ႈၼမ်ႉသွင်ႁူး လႄႈ ဝၢၼ်ႈၼွင်လႅင် ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ တိူဝ်ႉၺႃးႁိူၼ်းယေးၵူၼ်းဝၢၼ်ႈ လူႉလႅဝ်ၵႂႃႇသီႇလင်ၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း 2 မူင်းၶိုင်ႈၼၼ်ႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇ တိၼ်လွႆပိၼ်ႉၵူႇ ဢၼ်မီးၾၢႆႇတူၵ်းဝဵင်းမိူင်းၵုတ်ႈၼၼ်ႉ သွင်လုၵ်ႈၼႆၶႃႈဢေႃႈ။ ဝၢႆးသေသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းယိုဝ်းယဝ်ႉၶႃႈ ထိုင်မႃးဝၼ်းထီႉ 3 လိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ ဢဝ်ႁိူဝ်းမိၼ်မႃးပွႆႇသႂ်ႇတီႈၸဵတ်းလၵ်း ၼႂ်းၸႄႈဝဵင်းၽိတ်ႉၶျၢင်း တိူင်းဝဵင်းလိူဝ်ႇၼၼ်ႉ သီႇၵမ်း ပႅတ်ႇလုၵ်ႈ ဝႃႈႁဵတ်းၸိူင်ႉၼႆ။ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၽႅၼ်ႇလိၼ်ဝႆ တီႈၼႂ်းမိူင်းႁူမ်ႈတုမ် ႁၢဝ်ႈႁႅင်း ဝၼ်းၼၼ်ႉၵူၺ်း ဝၢႆးၽႅၼ်ႇလိၼ်ဝႆယဝ်ႉၶႃႈၼေႃႈ ဢမ်ႇႁိုင်သင် မွၵ်ႈ 1 မူင်းပၢႆၼၼ်ႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ၼမ်ႉၼၵ်း 250 ပွင်ႇ သွင်လုၵ်ႈ ပွႆႇသႂ်ႇ ဝၢၼ်ႈၼွင်လႅင် ၸႄႈဝဵင်းၼွင်ၶဵဝ် တိူဝ်ႉၺႃးႁိူၼ်းယေးၵူၼ်းမိူင်းလူႉလႅဝ် သၢမ်လင် ႁူင်းႁဵၼ်းသွင်လင် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ႁူဝ်ၼပ်ႉၵူၼ်းမိူင်း ဢၼ်လႆႈလူႉသဵင်ႈ ယွၼ်ႉပိူဝ်ႈဝႃႈ ၽေးၽႅၼ်ႇလိၼ်ဝႆ တင်ႈတႄႇဝၼ်းထီႉ 28 တေႃႇထိုင်ဝၼ်းထီႉ 3 ၼၼ်ႉၶႃႈ မီးၵႂႃႇ 3080 ပၢႆ၊ ၵူၼ်းမၢတ်ႇၸဵပ်းမီး 4000 ပၢႆ၊ ဢၼ်တိုၵ်ႉႁႃလၢႆဝႆႉၵေႃႈမီး 300 ပၢႆၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈၼေႃႈ ပေႃးယဝ်ႉၵေႃႈ ၵူၼ်းတၢင်ႇတီႈတၢင်ႇတၢင်း ပေႃးတေလႆႈႁပ်ႉႁူႉဝႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးလွင်ႈၸိူင်ႉၼႆယူႇၼၼ်ႉၼႆႁေလႄႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၵေႃႈလီၼႆၶႃႈၼေႃႈ ၼင်ႇႁိုဝ်ပိူၼ်ႈတေလႆႈႁပ်ႉႁူႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼွင်ၶဵဝ်ၼႆႉ ယူႇဝႆႉတီႈမိူင်းတႆးပွတ်းႁွင်ႇၶႃႈၼေႃႈ ပဵၼ်ဝဵင်းၸိုဝ်ႈလိုဝ်းဝဵင်းၼိုင်ႈ ႁဵတ်းၼႆၼႃႇ။ ၵမ်းၼႆႉ ႁဝ်းၶႃႈတေမႃးၼႂ်းတွၼ်ႈဢုပ်ႇဢူဝ်းယဝ်ႉၼႆၶႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉၶႃႈ ၶႃႈတေယွၼ်းၼႄပၼ်ပီႈၼွင်ႉႁဝ်းၶႃႈၼေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈႁဝ်းၼႆႉၵေႃႈ လႆႈၵႂႃႇၶႃႈၼေႃႈ လႆႈၵႂႃႇတၢင်းၼွၵ်ႈၶႃႈ။ ဢၼ်လၢၵ်ႇလၢႆးမၼ်းၼႆႉၶႃႈၼႃႇ ပီႈၼွင်ႉၶႃႈ ၶႃႈဢွၵ်ႇႁိူၼ်းၵႂႃႇၶႃႈၼေႃႈ ၸွမ်းတႃႈၸွမ်းတၢင်းၼႆႉၶႃႈၼႃႇ မွၵ်ႇၵွၼ်ႇၶႃႈ ၵူႈၵေႃႉ မွၵ်ႇၵွၼ်ႇၵီႈလူင်ဝႆႉ ႁဵတ်းၸိူင်ႉၼႆဢႃႈ။ ဢၼ်မၼ်းမီးတူၼ်ႈမႆႉၶႃႈၼေႃႈ တူၼ်ႈလဵၵ်ႉတူၼ်ႈယႂ်ႇ တူၼ်ႈလဵၵ်ႉတူၼ်ႈယႂ်ႇ မိူဝ်ႈဢွၼ်တၢင်းတႄႉၵေႃႈ ဢမ်ႇႁူႉဝႃႈမၼ်းပဵၼ်တူၼ်ႈသင်ၶႃႈၼေႃႈ ယဝ်ႉၵေႃႈ ဢမ်ႇလႆႈၾၢင်ႉတူၺ်း ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ၽိူဝ်ႇဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၼႆ မွၵ်ႇၵွၼ်ႇၼႆႉ မၼ်းၵီႈမႃး ယဝ်ႉၵေႃႈ မွၵ်ႇမၼ်းၼႆႉ သမ်ႉပေႃးၶွင်ႇပေႃးၶၢဝ်လူင်ဝႆႉၶႃႈ။ ဢၼ်ၸွမ်းတၢင်းဝႃႈ ၸွမ်းၾင်ႇႁိူၼ်းပိူၼ်ႈဝႃႈ ၸိူဝ်းၼႆႉ ပိူၼ်ႈၽုၵ်ႇမွၵ်ႇၵွၼ်ႇ။ ပေႃးယဝ်ႉၵေႃႈ မၼ်းတေမီးသူၼ်ၶႃႈၼေႃႈ ပဵၼ်တီႈပဵၼ်တီႈၼႆႉ ပိူၼ်ႈတေၽုၵ်ႇမွၵ်ႇၵွၼ်ႇ။ မိူၼ်ၸိူင်ႉၼင်ႇ ၶႅပ်းႁၢင်ႈ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ မၼ်းတေပဵၼ်သူၼ်သိူဝ်းတီႈၼိုင်ႈႁႂ်ႈၼႆၶႃႈၼေႃႈ ႁိမ်းၾင်ႇၼမ်ႉႁႂ်ႈၼႆ ပိူၼ်ႈၵေႃႈၽုၵ်ႇမွၵ်ႇၵွၼ်ႇၼႆႉ ပဵၼ်တႅဝ်းလူင်ဝႆႉ။ ယဝ်ႉၵေႃႈ မၼ်းတေမီးသူၼ်တီႈပိူၼ်ႈၵႂႃႇလႄႇ ၵႂႃႇယဵမ်ႈ ၵႂႃႇႁၢင်ႈၶႃႈၼေႃႈ။ မွၵ်ႇၵွၼ်ႇၼႆႉၵေႃႈ သမ်ႉပေႃးၵီႈၶွင်ႇၶၢဝ်ၵႂႃႇသဵင်ႈႁႂ်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ မွၵ်ႇၵွၼ်ႇၼႆႉ မၼ်းၵေႃႈဢမ်ႇပႆႇၵီႈမူတ်းၶႃႈၼေႃႈ မၼ်းၵီႈပဵၼ်တီႈပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမႃးသျႄးၼႄပၼ်ပီႈၼွင်ႉႁဝ်း ၶႂ်ႈမႃးၶႆႈၼႄဝႃႈ တီႈမိူင်းၼႆႉၼၼ်ႉၶႃႈၼႃႇၼေႃႈ မိူင်းဢမေႇရိၵႃးၼႆႉၵေႃႈ ပိူၼ်ႈၽုၵ်ႇမွၵ်ႇၵွၼ်ႇႁဵတ်းၼႆဢႃႈ။ မိူဝ်ႈဢွၼ်တၢင်းၼႆႉ ၶႃႈၵေႃႈဢမ်ႇထၢင်ႇၶႃႈၼႃႇ ဝႃႈပိူၼ်ႈတေၽုၵ်ႇမွၵ်ႇၵွၼ်ႇ ယဝ်ႉၵေႃႈ ယင်းဢမ်ႇႁူႉဝႃႈ ဢေႈ ၸွင်ႇတေလႆႈႁၼ်မွၵ်ႇၵွၼ်ႇၼႆ ဢမ်ႇယၢမ်ႈဝူၼ်ႉဝႆႉၶႃႈၼႃႇ။ ၵူၺ်းၵႃႈဝႃႈ ၽိူဝ်ႇဝႃႈမႃးထိုင်မိူဝ်ႈဝႃးမိူဝ်ႈသိုၼ်းၼႆႉ ပႆၵႂႃႇၸွမ်းတၢင်းၼႆႉၵေႃႈ ဢလူဝ်ႇမီးမွၵ်ႇၵွၼ်ႇႁၢင်ႈၼႆ ႁၼ်ယဝ်ႉၵေႃႈတူၵ်းၸႂ် ယဝ်ႉၵေႃႈ တေလႆႈဝႃႈ လီၸႂ်ၶႃႈၼေႃႈ လီၸႂ်ၼႃႇ ႁဵတ်းၼႆ ၽိူဝ်ႇဝႃႈ ႁႃၶေႃႈမုၼ်းတူၺ်းၼႆၵေႃႈ မၼ်းမီးတီႈတူၺ်းမွၵ်ႇၵွၼ်ႇၼႆႉ ပဵၼ်လၢႆတီႈၶႃႈၼေႃႈ။ မိူၼ်ၼင်ႇဝႃႈ တီႈသူၼ်သိူဝ်းဝႃႈ ပိုၼ်ႉတီႈတီႈၼၼ်ႈတီႈၼႆႈဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ပိူၼ်ႈၽုၵ်ႇဝႆႉၼႆႉလီၼႃႇၶႃႈ ပဵၼ်တႅဝ်း ပဵၼ်တႅဝ်း ႁဵတ်းၼႆၼႆႉၼႃႇ။ သေလႄႈ ပိူၼ်ႈတေႁဵတ်းပဵၼ်မိူၼ်ၼင်ႇသူၼ်ဢူးယဵၼ်ႇ ႁဵတ်းၼႆၼေႃႈ။ ဝီႇတီႇဢူဝ်ႇမၼ်းၵေႃႈ ၶႃႈလႆႈထၢႆႇဝႆႉယူႇ ႁဵတ်းၼႆဢေႃႈၶႃႈ ဝႃႈတေဢဝ်မႃးၼႄပၼ်ပီႈၼွင်ႉႁဝ်းၶႃႈယူႇ။ ၵူၺ်းၵႃႈဝႃႈ ၵႂႃႇမိူဝ်ႈဝႃးမိူဝ်ႈသိုၼ်းၼႆႉ မိူဝ်ႈၵႂႃႇတႄႉၵေႃႈ တၼ်းလႆႈထၢႆႇၶႅပ်းႁၢင်ႈဢိတ်းၼိုင်ႈၶႃႈၼႃႇ ယဝ်ႉၵေႃႈ ၾူၼ်တူၵ်း ႁဵတ်းၸိူင်ႉၼႆ ဢမ်ႇတၼ်းလႆႈထၢႆႇလီလီႁႂ်ႈၼႆၼေႃႈ။ ၵမ်းၼႆႉၶႃႈၵေႃႈ မႃးဝူၼ်ႉၼၼ်ႉၶႃႈၼႃႇၼေႃႈ မွၵ်ႇၵွၼ်ႇၼႆႉ ပေႃးပဵၼ်တႆးႁဝ်းၶႃႈၼႆ မွၵ်ႇၵွၼ်ႇၵေႃႈပဵၼ်မိၵ်ႈမၢႆၶွင်တႆးႁဝ်း ၸွင်ႇမႅၼ်ႈၶႃႈႁိုဝ်။ ယဝ်ႉလႄႈ ၶႃႈၵေႃႈ လွမ်လွမ်ဝူၼ်ႉၼႂ်းၸႂ်ၶႃႈၼေႃႈ ဢူဝ်း သင်ၸိူဝ်ႉၼင်ႇဝႃႈ မိူင်းတႆးႁဝ်းၶႃႈၼေႃႈ ၵတ်းယဵၼ်သိူဝ်းသႃႇတႄႉၵေႃႈ ၵႂႃႇတီႈလႂ်တၢင်းလႂ် ၸွမ်းပွၵ်ႉၸွမ်းယွမ်ႇၸိူဝ်းၼႆႉ တေႁၼ်မွၵ်ႇၵွၼ်ႇ တူၼ်ႈမွၵ်ႇၵွၼ်ႇၵီႈယဝ်ႉၼေႃႈ ၼႆ ႁဵဝ်ၵေႃႈ လွမ်မွင်းဝႆႉႁႂ်ႈၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ မိူင်းႁဝ်းၵေႃႈ မၼ်းၵေႃႈဢမ်ႇၼိမ်သဝ်းၶႃႈၼႃႇ လၢႆတီႈလၢႆတၢင်းႁဵတ်းၼႆၵေႃႈ ပဵၼ်လွင်ႈတီႈၸႂ်ဢမ်ႇလီတႄႉႁဵတ်းၼႆၶႃႈ။ ၵမ်းၼႆႉၶႃႈ ၶႂ်ႈယွၼ်းထၢမ်ပီႈၼွင်ႉႁဝ်းၶႃႈ မိူင်းတႆးႁဝ်းၶႃႈၼေႃႈ သင်ဝႃႈၶႂ်ႈႁၼ်မွၵ်ႇၵွၼ်ႇ လႆႈၵႂႃႇတူၺ်းတီႈလႂ်ၽွင်ႈၼႆ ၽႂ်လႆႈႁူႉ ၸွႆႈလၢတ်ႈမႃးပၼ်ၽွင်ႈၶႃႈ။ တီႈၼႂ်းမိူင်းတႆး ဢၼ်တီႈၶႃႈႁူႉလႄႈ ၶႃႈယၢမ်ႈၵႂႃႇထိုင်ၼႆႉတႄႉၵေႃႈ ပဵၼ်တီႈလွႆမူၺ် တီႈၵဵင်းတုင်ၶႃႈၼေႃႈ။ ပေႃးဝႃႈထိုင်မႃးၶၢဝ်းၵတ်းၼႆ ႁဝ်းၵႂႃႇဢႅဝ်ႇတီႈလွႆမူၺ် ၶိုၼ်ႈၵႂႃႇတီႈလွႆမူၺ်ၼႆၵေႃႈ လႆႈၵႂႃႇႁၼ်မွၵ်ႇၵွၼ်ႇႁဵတ်းၼႆၶႃႈၼႃႇ။ လိူဝ်သေတီႈလွႆမူၺ်ၵဵင်းတုင်ယဝ်ႉ သမ်ႉမီးတီႈလႂ်ထႅင်ႈၼႆ ၽိူမ်ႉထႅမ်မႃးလႆႈၶႃႈၼေႃႈ။ ယဝ်ႉၵေႃႈ ၶႃႈႁဵၼ်းႁူႉလႆႈထႅင်ႈဝႃႈ ဢူဝ်ႈ တီႈၼႆႈၼႆႉ ၶဝ်ၽုၵ်ႇဝႆႉၼႆႉ မၼ်းၽုၵ်ႇဝႆႉ ၶဝ်လုမ်းလႃးလီလီၵမ်းလဵဝ်ၶႃႈၼႃႇ။ ဝီႇတီႇဢူဝ်ႇမၼ်းမီးဢႃႈၶႃႈ တေဢဝ်မႃးၼႄပၼ်ပီႈၼွင်ႉႁဝ်းၶႃႈ ၸိူင်ႉၼႆၶႃႈဢေႃႈ။ ႁၼ်ယဝ်ႉၵေႃႈ မီးတၢင်းသိူဝ်းၸႂ်ၶႃႈၼေႃႈ တေလႆႈႁၼ်မွၵ်ႇၵွၼ်ႇ မၼ်းတေမီးသီၶွင်ႇ ယဝ်ႉၵေႃႈ သီၶၢဝ်ႁႂ်ႈၼႆၶႃႈၼႆႉ ဢၼ်ၶႃႈႁၼ်ၶႃႈၼႃႇ။ ၶႃႈ ဢၼ်ၼႆႉၵေႃႈ မႃးသျႄးၼႄပၼ်ပီႈၼွင်ႉႁဝ်း ၸိူင်ႉၼႆၶႃႈ။ မီးၽႂ်လႆႈၸႂ်မွၵ်ႇၵွၼ်ႇၽွင်ႈ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ် တွင်ႈတၵ်ႉမႃးလႆႈၶႃႈ။ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်း ယူႇထုပ်ႉ ၽဵတ်ႉ ၸိူင်ႉၼႆၶႃႈဢေႃႈ။ ၶၢဝ်းတၢင်း 4 ပီ မီးလွင်ႈလူႉသုမ်းလၢႆလၢႆ ၼၼ်ႉယဝ်ႉၶႃႈ။ ပေႃးဝႃႈမႃးၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ ပဵၼ်ၸႂ်ဢမ်ႇလီတႄႉၶႃႈၼႃႇ။ ႁဵတ်းလႄႈ မိူဝ်ႈလဵဝ်ၼႆႉ မၼ်းမီးၶၢဝ်ႇငၢဝ်းဢွၵ်ႇမႃးထႅင်ႈ တီႈဢၼ်ဢမေႇရိၵၢၼ်ႇၶဝ် ပိူၼ်ႈတေၶိုၼ်ႈၶွၼ်ႇၵူၼ်းၵႃႉတၢင်းၶၢႆၼွၵ်ႈမိူင်းၼႆႉၼႃႇ။ ဢၼ်ၼႆႉၵေႃႈ တေတိူဝ်ႉၶိူၵ်ႈႁႅင်းဢေႃႈၼႆႉ တေတိူဝ်ႉၶိူၵ်ႈပႃးပီႈၼွင်ႉႁႅင်းၵၢၼ်ၶႃႈၼႃႇ။ မၢင်ၵေႃႉၵေႃႈဝူၼ်ႉဝႃႈ ႁမ်ႉတေတိူဝ်ႉၶိူၵ်ႈၸိူင်ႉႁိုဝ်လႃႇၼႆ မၼ်းၵေႃႈပဵၼ်ၵုၼ်ႇၵႃႉတၢင်းၶၢႆၼၼ်ႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ပဵၼ်ၸဝ်ႈၵၢၼ်ၸဝ်ႈငၢၼ်းၶဝ် ပိူၼ်ႈႁဵတ်းၵုၼ်ႇၵႃႉတၢင်းၶၢႆဢွၵ်ႇ ပိူၼ်ႈသူင်ႇၶၢႆၼွၵ်ႈမိူင်း ပေႃးဝႃႈၶွၼ်ႇမၼ်းၵႃႈၼႃႇၼႆၸိုင် ၽႂ်ၵေႃႈ မၢင်ၵေႃႉၵေႃႈ ပိူၼ်ႈၵေႃႈဢမ်ႇၶႂ်ႈပေႉလႄႈၼေႃႈ ၵမ်ႈလူဝ်ႇပၼ်ၵႃႈၶွၼ်ႇမၼ်းဝႃႈ ၵမ်ႈလူဝ်ႇၵႃႈၸၢင်ႈၵူၼ်းႁဵတ်းၵၢၼ်ဝႃႈ ၵႃႈဢၼ်ၼၼ်ႉဢၼ်ၼႆႉ ၵႃႈၸႂ်ႉၸၢႆႇမၼ်းၵေႃႈ တိူဝ်းၼမ်မႃးႁဵတ်းၼၼ်ၼႃႇၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ လူဝ်ႇပႂ်ႉတူၺ်းၶႃႈၼေႃႈ ဝႃႈငဝ်းလၢႆးမၼ်း တေမႃးထႅင်ႈၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၼင်ႇမၢင်မိူင်း မၢင်မိူင်းတႄႉၵေႃႈ တၢင်းၾၢႆႇၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ် ပိူၼ်ႈဢုပ်ႇၸွမ်းၶႃႈၼေႃႈ ဢုပ်ႇၸွမ်းၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင် တီႈမိူင်းဢမေႇရိၵႃႇ ႁဵဝ်ႇၵေႃႈ မီးလွင်ႈလူတ်းယွၼ်ႇပၼ်ၶွၼ်ႇ ဝႃႈသင်ဝႃႈၸိူင်ႉၼႆၵေႃႈ လႆႈႁၼ်မီးယူႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ငဝ်းလၢႆးတေပဵၼ်ႁိုဝ်ၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၵူၺ်းၼႃႇဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ယႃႇပေတူၵ်းၸႂ်ႁႅင်းၼႃႇ တင်းပိူၼ်ႈတင်းႁဝ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။